ၵိုတ်းလႆႈယဝ်ႉ။ လုၵ်ႈၶိူဝ်းလီ သိုၵ်းႁၢၼ်ၸိူဝ်းၼႆႉ ႁၢမ်ႈၽီမႄႈ ဢမ်ႇႁႂ်ႈပၼ်ထူပ်းလုၵ်ႈၸိူင်ႉၼႆ။ ၼႆႉပဵၼ်ၶေႃႈတီႈသင်ႇၶႃႈလုၵ်ႈၶႃႈ။ ၶႃႈဢမ်ႇၶႂ်ႈထူပ်းၽႂ်လႂ် ၸူဝ်ႈၶၢဝ်းယၢမ်းၼႆႉ။ ပႃးတင်းမႄႈၸိူင်ႉၼၼ်လႄႈ လုၵ်ႈ ၸွင်ႇၸႂ်ႈႁိုဝ်။ ၸႂ်ႈၶႃႈဢေႃႈ။ ပေႃးဝႃႈၶႃႈထူပ်းၵူၼ်းၼမ် ၼိုင်ႈၶႃႈဢူဝ်ၶႆႈၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈၼၼ် ၶႃႈဢမ်ႇၶႂ်ႈထူပ်းၽႂ်။ ၶႂ်ႈထူပ်းၵမ်းၼိုင်ႈၵူၺ်းၼႃလုၵ်ႈ။ ၶိူဝ်းလီ ၶိူဝ်းလီ လုၵ်ႈၼႆႉ။ ႁႃႉ လႆႈယိၼ်းၶေႃႈသင်ႇၸဝ်ႈလူင် ဢမ်ႇၸႂ်ႈၼႄႇ ၸဝ်ႈၼၢင်းလူင်။ ၸဝ်ႈပႃႈၼႆႉ ၼိုင်ႈၶဝ်ႈၼိုင်ႈတိုဝ်ႉမႃး ၵူႈမိုဝ်ႉၵူႈဝၼ်းၼၼ်ႉၶႃႈယဝ်ႉ ၸဝ်ႈပီႈ။ ၸဝ်ႈမႄႈလၢတ်ႈထိုင်ဝႃႈ လၢတ်ႈထိုင်လုၵ်ႈဢွၼ်ႇသီႇၵေႃႉၼၼ်ႉ လၢတ်ႈဝႃႈပဵၼ်လုၵ်ႈ လႆႈတင်းပတူင်ႇမႃႇ ပတူင်ႇမႃႇ။ မေႃၼုမ်ႇ ယႃႇပေႁႂ်ႈၵူၼ်းၸဝ်ႈပႃႈ ၶဝ်ၸမ်ၶိူဝ်းလီၸိူင်ႉၼႆၼႃႇလူး။ သမ်ႉဝႃႈ ၼမ်ႉမုၼ်းဢၼ်ၶိူဝ်းလီၵိၼ်ၵႂႃႇၼၼ်ႉ မၼ်းဢမ်ႇၵေႇလိတ်ႈယႃႈ ဢၸုၼ်းတင်းသဵင်ႈတင်းမူတ်းသေတႃႉၼႆၵေႃႈ မၼ်းၸၢင်ႈႁူႉတူဝ်ပဵၼ်ၵမ်းပဵၼ်ၵမ်းၸိူင်ႉၼႆဢေႃႈလူး။ ၼၢင်းပတူင်ႇမႃႇၼႆႉ ၵိူတ်ႇလုၵ်ႈဢွၵ်ႇမႃးပဵၼ်ပိင်ႇၶႃႈဢေႃႈ ဢမ်ႇၸႂ်ႈၵူၼ်း။ ပိင်ႇ။ ပိင်ႇၶႃႈ။ ပေႃးဝႃႈၸဝ်ႈပီႈဢမ်ႇယုမ်ႇၼႆၵေႃႈ ဝူၼ်ႉတူၺ်းၶိုၼ်းၶႃႈလႄႈ။ ပိင်ႇ။ ၸႂ်ႈၶႃႈဢေႃႈ ပဵၼ်ပိင်ႇ။ ပိင်ႇလွင်ႈလဵဝ်ၸိူင်ႉၼႆၵူၺ်းၶႃႈ။ ပတူင်ႇမႃႇၵိူတ်ႇလုၵ်ႈဢွၵ်ႇမႃးပဵၼ်ပိင်ႇ။ ပိင်ႇ။ ပဵၼ်ပိင်ႇၼႆႁႃႉ ပဵၼ်ပိင်ႇလွင်ႈလဵဝ်။ ၼႄႇ ပူႇမူႇသိူဝ်း ဢမ်ႇၵႄႈလိတ်ႈလႆႈလွင်ႈသင်ယဝ်ႉၼႄႇ ၼႆႁႃႉ။ မၼ်းယၢပ်ႇ ယၢပ်ႇတႄႉတႄႉဢိူဝ်ႈၼႃႇ ဢမၢတ်ႈ ၶုၼ်သိုၵ်း။ ၽူႈၶဵၼ်ႁဝ်းၼႆၵေႃႈ မၼ်းမီးတၢင်းၵျႃႉၶႅၼ်ႇ တႄႉတႄႉဝႃႈဝႃႈၼၼ်ႉယဝ်ႉ။ သူလူး မီးတၢင်းၵျႃႉၶႅၼ်ႇတင်းၼမ်ၵႃႈႁိုဝ်လႃႇ။ မိူဝ်ႈဢွၼ်တၢင်းၼႆႉ ၸဝ်ႈၼိူဝ်ႁူဝ် တေၺႃးဢၸုၼ်းမုၼ်းၵႃႇထႃႇၼၼ်ႉ သူဝႃႈဢမ်ႇမီးတၢင်းတႃႇတေၸွႆႈထႅမ်လႆႈၼႆ ဢမ်ႇၸႂ်ႈၼႄႇ။ ယဝ်ႉၵေႃႈ သူသမ်ႉပၢႆႈၶဝ်ႈထိူၼ်ႇၵႂႃႇၸိူင်ႉၼႆ ၽိူဝ်ႇဝႃႈ သူပွၵ်ႈမႃးၶိုၼ်းသမ်ႉ မီးလွင်ႈတၢင်းၵျႃႉၶႅၼ်ႇတင်းၼမ်ၸိူင်ႉၼႆ သူၼႆႉ ပဵၼ်ၽႂ်တႄႉတႄႉလႃႇႁႃႉ ပူႇမူႇသိူဝ်း။ ၵေႃႈ ႁဝ်းၼႆႉ ပဵၼ်မူႇသိူဝ်းထမ်ႇမတႃႇၸိူင်ႉၼႆၵူၺ်းဢေႃႈ။ မၼ်းဢမ်ႇၸႂ်ႈၼႃႇ ႁဝ်းႁူႉယူႇ ၼႂ်းၸႂ်ႁဝ်းၼႆႉ သူပဵၼ်ၸိူင်ႉၼင်ႇႁိုဝ် သူမီးလွၵ်းသိူင်ႇၶိုၼ်းသေလွင်ႈလွင်ႈ။ ဢိူဝ်ႈၼႄႇ ဢိူဝ်ႈၼႄႇ ထၢင်ႇၽိတ်းၵၼ်တင်းၼမ်ၼၼ်ႉယဝ်ႉ။ ႁဝ်းၵေႃႈဝူၼ်ႉၵႂၢင်ႈယူႇ ပဵၼ်သင်ၼမ်ႉမုၼ်းသူၼၼ်ႉ ဢမ်ႇလႆႈလွင်ႈတၢင်းမၼ်းလႃႇ။ ၵမ်းၶႃႈၸဝ်ႈမႃး ပေႃးထၢၼ်ႇဝႃႈ ၼမ်ႉမုၼ်းပူႇမူႇသိူဝ်းၵျႃႉၶႅၼ်ႇ ပဵၼ်သင်ႁဵတ်းႁႂ်ႈၸဝ်ႈၼိူဝ်ႁူဝ်ဢမ်ႇႁူႉတူဝ် လိုပ်ႈၸဝ်ႈၼၢင်းလူင်ႁဝ်းဢွၵ်ႇမႃးၶိုၼ်းၸိူင်ႉၼႆလႃႇ။ ၸႂ်ႈယူႇ ဢမ်ႇၼၼ်ၵေႃႈ ၶဝ်တေဢဝ်ၽိတ်းၵွၵ်းမၼ်းၸိူင်ႉၼႆၼႄႇ။ ၸဝ်ႈၼိူဝ်ႁူဝ်သမ်ႉ ဢမ်ႇလႆႈၵိၼ်မႅၼ်ႈ မၼ်းပဵၼ်လႆႈယူႇတင်းသွင်လွင်ႈၼႆယဝ်ႉ။ ဢဝ်မႃး ဢဝ်မႃး မႄႈၶၢႆမႃး။ လီလီ။ ၼႆႉ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇ ဝၼ်းမိူဝ်ႈၼႆႉ ယႃႇပေဢွၵ်ႇၵႂႃႇလႄႇတၢင်းၼွၵ်ႈၼႃႇ။ တၢင်းၼွၵ်ႈၼႆႉ ၽေးၶဵၼ်တင်းၼမ်ဢေႃႈ။ ထွမ်ႇၵႂၢမ်းပူႇဢိတ်းၼိုင်ႈ။ ၵေႃႈၼၼ်ႉယဝ်ႉ ယႃႇပေၵႂႃႇၵူႈယၢမ်း ငူးၽီထႅင်ႈၸိူင်ႉၼႆ ယႃႇပေဝႃႈၼၢႆးဢမ်ႇလၢတ်ႈဝႆႉၼႃႇ။ ၼိုင်ႈတႄႉ ဢမ်ႇႁတ်းၵႂႃႇထႅင်ႈယဝ်ႉၶႃႈၼၢႆး ယွၼ်ႉပိူဝ်ႈဝႃႈ လၢပ်ႇယဝ်ႉၶႃႈ။ သွင်ၵေႃႉမိူၼ်ၵၼ်ၶႃႈ ႁဝ်းတေဢမ်ႇၵႂႃႇၵႆတီႈၸိူင်ႉၼၼ်ၵဝ်ႇၶႃႈ။ လၢတ်ႈတႄႉဝႃႈ ဢမ်ႇၵႂႃႇၵႆ ပေႃးဝႃႈလႅၼ်ႈၵႂႃႇလႅၼ်ႈၶိုၼ်း ႁႃၵႂႃႇတီႈၵႆ ၵူႈၵႃႈသေၼၼ်ႉယဝ်ႉ။ ဢူဝ်းႁူဝ်း ၼႆႉ ၶိင်းထဝ်ႈတူၺ်းၵွၼ်ႇလူး လၢၼ်သီႁဝ်းၼႆႉ မီးတၢင်းႁူႉလႅတ်းသႅဝ်းၼႆႉၼၼ်ႉယဝ်ႉ။ ၼႃႇလႄႈႁႃႉ။ ဢဝ်မႃး ဢဝ်မႃး။ ပေႃးဝႃႈႁဝ်းၵႂႃႇၵႆလူး ၼွင်ႉသီၸွင်ႇတေၵႂႃႇၸွမ်း။ လီယဝ်ႉ လီယဝ်ႉ ယႃႇပေထဵင်ၵၼ်ယူႇယဝ်ႉၼႃႇ။ ဝၼ်းမိူဝ်ႈၼႆႉ ပေႃးဝႃႈၽႂ်ၵႂႃႇလႄႇတၢင်းၵႆၼႆတႄႉ တေလႆႈၺႃးၶွၼ်ႉ ပူႇတေႁႅမ်တႄႉတႄႉၼၼ်ႉယဝ်ႉ တေႁႅမ်ၸဵပ်းၸဵပ်းဢေႃႈၼႃႇ။ တွင်းၵႂၢမ်းၵူႈဝႆႉလႄႈၼႃႇ ယႃႇပေလိူဝ်ၵႂၢမ်း။ ဢဝ်ၶႃႈပူႇ။ မႃးၼႆႉ ထဝ်ႈႁဝ်းၵၼ်ၵႂႃႇယဝ်ႉ။ ၼႆႉ ႁူဝ်သိုၵ်းလမ် မႃးလႄႈ ႁဝ်းၶဝ်ႈၵႂႃႇ ႁဵတ်းတႄႉလႄႈ။ ဢူၺ်း ႁူဝ်သိုၵ်းလႅင် ၵမ်းၵွၼ်ႇၼႆႉ ပွႆႇႁႂ်ႈပူႇတၢင်းၼၢႆးၼႆႉ ၵႂႃႇပူၼ်ႉသေၵွၼ်ႇလႄႈၼႃႇ ယုမ်ႇႁဝ်းလီ ၵမ်းၵွၼ်ႇၼႃႇ။ ဢူၺ်း မႃးလႅဝ်ၼႆႉ ၵိုတ်းႁူဝ်လၢႆလၢႆၵူၺ်းယဝ်ႉ ႁဵတ်းသင်ၵေႃႈဢမ်ႇလႆႈ သမ်ႉပဵၼ်ၵၢင်ဝၼ်းထႅင်ႈၵွၼ်ႇ။ ႁႄႉ ဝူၼ်ႉဝႃႈ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇၼႆၵေႃႈ တေဢဝ်တူဝ်လွတ်ႈလႆႈယူႇ။ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်လွင်ႈပဵၼ်တၢင်းမႃးၼႆတႄႉ ၼႃႈတီႈၵေႃႈ တေဢမ်ႇၸွႆႈထႅမ်သင်လႆႈၼၼ်ႉယဝ်ႉ။ ႁူဝ်သိုၵ်းလမ် မႃးလႄႈ ႁဝ်းၵႂႃႇ။ ၵႂႃႇလႄႈ။ ႁိူၺ်း ၼႆႉ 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 ႁိူၺ်း ပဵၼ်ၽႂ်လႃႇၼၼ်ႉႁႃႉ။ ႁဝ်းတူၺ်းမၼ်းၵွၼ်ႇၼႃႇ။ ပွႆႇပႅတ်ႈၵၼ်လႄႈ တေပဵၼ်ၽႂ်လႃႇၼၼ်ႉ။ ဢႃႈ ပဵၼ်ၽႂ် ႁႃး ပူႇႁဝ်းမႃးယဝ်ႉ။ ဢၢဝ်ႈ ဢမ်ႇၸႂ်ႈပူႇတၢင်းၼႆႉလူး။ ၼၢင်းမႃးႁႃပူႇတၢင်းၼႆႉၶႃႈႁႃႉ။ ၵေႃႈၸႂ်ႈဢေႃႈ ဢဝ်ၶဝ်ႈမုၼ်းမႃးတွၼ်ႈဢေႃႈၼႃႇ။ ဢႃႈ ၵႂႃႇတၢင်းလႂ်မူတ်းယဝ်ႉလႃႇၼႆႉႁႃႉလၢၼ်။ ဢေႃႈ ပူႇတၢင်းၼႆႉ ဢဝ်မွၵ်ႇၵႂႃႇၶၢႆတီႈၼၼ်ႈၵႂႃႇၶႃႈဢေႃႈ။ ဢေႃႈ ဝၢႆး ပိူင်သဵင်ႈတၢင်းၵၼ်ၵႂႃႇယဝ်ႉဢႃႈၼႃႇ။ လီသေလၢႆတႄႉယဝ်ႉ ဢမ်ႇလႆႈထူပ်းၵၼ်။ ၼၢႆးႁဝ်း ပႂ်ႉၸွတ်ႇထိုင်ၶဝ်ပွၵ်ႈမႃးၵေႃႈလႆႈယူႇၶႃႈ။ ဢူၺ်း ၼၢႆးတေပႂ်ႉဢမ်ႇလႆႈ ၶမ်ႈၶမ်ႈၶိုၼ်းၶိုၼ်း ၸိူင်ႉၼႆ ၼၢႆးပႆတၢင်းၵေႃႈဢမ်ႇလႆႈၼႃႇ။ ပေႃးလပ်းသိင်ႇၼႆၵေႃႈ ၽေးၶဵၼ်ၼႃႇမိူဝ်ႈၼႃႇ။ ၼၢႆးတေၽၢၵ်ႇၶဝ်ႈမုၼ်းဢၼ်ၼႆႉဝႆႉၼႃႇ။ ၵူၺ်းၵႃႈဝႃႈ လၢၼ်ၶဝ်ယႃႇပေၵိၼ်ပႅတ်ႈၼႃႇ၊ ပႂ်ႉတေႃႇထိုင်ပူႇတၢင်းၼၢႆးပွၵ်ႈမႃးသေၵွၼ်ႇၼႃႇ။ ၶၢမ်ႇတႄႉတေဢမ်ႇၵိၼ်ၶႃႈ၊ ၵူၺ်းၵႃႈပီႈၼိုင်ႈတႄႉဢမ်ႇၸၢင်ႈဝႃႈ၊ ပီႈၼိုင်ႈၵေႃႈဢမ်ႇၵိၼ်ၼင်ႇၵဝ်ႇ။ ပဵၼ်ၵူၼ်းတွၼ်ႈမႃးပၼ်ပူႇတၢင်းၼၢႆး ၽႂ်တေႁတ်းၵိၼ်လႃႇ။ လီတႄႉဝႃႈၼႃႇလၢၼ်ဢိူၺ်း။ ဢူၺ်း လၵ်းလႅမ်တႄႉယဝ်ႉ။ ပေႃးၸိူင်ႉၼၼ် ၼၢႆးၼႆႉၵေႃႈ တေပွၵ်ႈမိူဝ်းၶိုၼ်းဝႃႈၼႃႇ။ ဢဝ်ၶႃႈၼႃႈ ယိၼ်းၸူမ်းယဝ်ႉၶႃႈ။ ဢဝ်ၶႃႈၼႃႈ။ လီယဝ်ႉ လီယဝ်ႉၼႃႇ။ ယႃႇပေလၵ်ႉၵိၼ်ပႅတ်ႈၼႃႇ။ ၶႃႈၼႃႈ။ ၶိင်းထဝ်ႈ ၶိင်းထဝ်ႈ ႁဝ်းပွၵ်ႈမိူဝ်းၶိုၼ်းယဝ်ႉ။ ဢၢဝ်ႈ သမ်ႉပဵၼ်သင်လႃႇ ၼၢႆးထဝ်ႈ၊ ပေႃးဝႃႈႁဝ်းၵႂႃႇထႅင်ႈဢိတ်းၵေႃႈ သမ်ႉပေႃးတေႁွတ်ႈယူႇယဝ်ႉ။ ႁဝ်းၵူဝ်ၼႃႇ။ ၸၢင်ႈတေၵူဝ်သင်လႃႇ၊ သူၵေႃႈလႆႈယိၼ်းယူႇဢမ်ႇၸႂ်ႈႁႃႉ၊ ႁဝ်းသင်ႇလၢၼ်ႁဝ်းဝႆႉၼၵ်းၼၵ်းၼႃၼႃ ၶဝ်ၵေႃႈတေဢမ်ႇႁတ်းၵႂႃႇလႄႇ။ ၵႂႃႇလႄႇထိုင်တႄႉ ႁဝ်းဢမ်ႇမႆႈၸႂ်ၵၼ်ႁိုဝ်၊ မိူဝ်ႈလဵဝ်ၼႆႉ ႁဝ်းၵူဝ်။ ၵူဝ်ဢီႈသင်လႃႇ။ ၵေႃႈဢမ်ႇႁူႉယဝ်ႉ ၵူဝ်ယူႇၸိူင်ႉၼႆၼၼ်ႉဢေႃႈၼႃႇ။ ပေႃးဝႃႈသူၵူဝ်ၼႆၵေႃႈ ႁႃးၼႅတ်ႈၵႂႃႇၶၢႆမွၵ်ႇႁဝ်းႁႂ်ႈမၼ်းသဵင်ႈ။ ပေႃးယဝ်ႉ ၸင်ႇၵွႆႈဢွၼ်ၵၼ်ပွၵ်ႈမိူဝ်း။ သူဢမ်ႇၶႂ်ႈသိုဝ်ႉၶူဝ်းတွၼ်ႈတႃႇ တွၼ်ႈပၼ်လၢၼ်ဢွၼ်ႇၸိူဝ်းၼႆႉၼႄႇ။ ၵႂႃႇၵေႃႈၵႂႃႇလႄႈ။ လၢပ်ႈလီၵိၼ်တႄႉယဝ်ႉ။ ဢၼ်ၼၼ်ႉၼႄႇ ပီႈၼိုင်ႈလၢတ်ႈဝႃႈ တေဢမ်ႇၵိၼ်ၼႆ ဢမ်ႇၸႂ်ႈၶႃႈၼႄႇ။ ဢၢဝ်ႈ ၽႂ်ဝႃႈပီႈတေၵိၼ်လႃႇ၊ တီႈလၢတ်ႈဝႃႈ ၶဝ်ႈမုၼ်းၼႆႉ မၼ်းလီၵိၼ်ၵူၺ်း။ ၶႃႈမႃးတႄႉ ဢွၼ်ၵၼ်ၵႂႃႇလဵၼ်ႈယဝ်ႉ ပေႃးဝႃႈယူႇတီႈၼႆႈတႄႉ ပီႈၼိုင်ႈတေၵိၼ်တႄႉတႄႉဢေႃႈၼႃႇ။ သီႇၵေႃႉဝႃႈၵၼ်မႃးယဝ်ႉ မႃးၵႂႃႇ။ ပီႈၼိုင်ႈ မႃးလႄႈ ႁဝ်းၵႂႃႇ။ ပီႈၼိုင်ႈ မႃးလႄႈ ယႃႇပေဢဝ်ၵိၼ်ၼႃႇ။ ဢၢဝ်ႈ ၼွင်ႉတႃႇ။ ၵမ်းၵွၼ်ႇ ပီႈၼိုင်ႈ ပဵၼ်သင်လႃႇ ပီႈဢမ်ႇလႆႈၵိၼ် ပီႈယိပ်းတူၺ်းၵူၺ်း။ ႁွမ်တႄႉတႄႉၼၼ်ႉယဝ်ႉ။ ပေႃးဝႃႈဢမ်ႇယုမ်ႇ ၼူမ်တူၺ်းလႄႈၼႃႇ။ ၼူမ်တူၺ်းၶႃႈၼႆႉၵေႃႈ မၼ်းဢမ်ႇပဵၼ်သင်။ ၵေႃႈၼၼ်ႉယဝ်ႉ ၼူမ်တူၺ်းတႄႉ တေဢမ်ႇပဵၼ်သင်ၼေႃႈ။ ၼူမ်တူၺ်းလႄႈ။ ဢေႃႈ။ ႁွမ်တႄႉတႄႉယဝ်ႉ။ ႁွမ်တႄႉတႄႉၶႃႈဢေႃႈ ပီႈသွင်ပီႈသၢမ်။ လၢတ်ႈယူႇယဝ်ႉ ဢမ်ႇယုမ်ႇပီႈလူး။ ဢမ်ႇလႆႈၶႃႈၼႃႇ ပီႈၼိုင်ႈ ၼူမ်တူၺ်းတႄႉၵေႃႈ ပေႃးယဝ်ႉ။ ဢိူဝ်ႈၼႃႇ ပီႈၵေႃႈယိပ်းတူၺ်းထႅင်ႈလၢႆလၢႆ ၸိူင်ႉၼႆၵူၺ်းၼင်ႇၵဝ်ႇ။ မၼ်းၵေႃႈပဵၼ်သင်ၼင်ႇၵဝ်ႇၼႃႇ။ ၵေႃႈလႆႈယူႇ။ ဢၢဝ်ႈ ဝၢၼ်တႄႉယဝ်ႉၼႃႇ။ ယိပ်းတူၺ်းၶႃႈၼႆႉၵူၺ်းၵေႃႈ ႁူႉယူႇႁႃႉဝႃႈမၼ်းဝၢၼ်။ ပေႃးဝႃႈဢမ်ႇယုမ်ႇၼႆၵေႃႈ ယိပ်းတူၺ်းလႄႈ။ ပေႃးဝႃႈၶႂ်ႈႁူႉၸွင်ႇမၼ်းဝၢၼ်တႄႉတႄႉ လူဝ်ႇလႆႈၵိၼ်တူၺ်းၵေႃႉဢၼ်ဢၼ်ၼၼ်ႉယဝ်ႉ။ ပဵၼ်ၶဝ်ႈမုၼ်းပူႇတၢင်းၼၢႆး ႁဝ်းတေႁဵတ်းၸိူင်ႉၵိၼ်လႆႈလႃႇ။ ပေႃးဝႃႈပူႇတၢင်းၼၢႆးမႃး ႁဝ်းတေလဵင်ႉႁဝ်းယူႇၵူၺ်း။ သီဝႃႈတႄႉ ၵိၼ်ၵေႃႉဢၼ်ဢၼ်ၵူၺ်း မၼ်းၵေႃႈတေဢမ်ႇပဵၼ်သင်ၼင်ႇၵဝ်ႇၼႃႇ ယွၼ်ႉပိူဝ်ႈဝႃႈ ၶဝ်ႈမုၼ်းၵေႃႈမီးတင်းၼမ်။ ၵေႃႉဢၼ်ဢၼ်ၵူၺ်းတႄႉၼႃႇ။ ဢူၺ်း ၼၢႆးသၢင်ႇၶမ်း ပဵၼ်သင်သူမႃးၼွၼ်းလဵၼ်ႈယူႇတီႈၼႆႈၼႃႇ။ ဢူၺ်း ၼႆႉၼွၼ်းလဵၼ်ႈတီႈလႂ်သူလႃႇၼႆႉ။ ဢူၺ်း ၵူၼ်းၸဵပ်းယူႇ ဢမ်ႇမႃးဢဝ်ပိူၼ်ႈလုၵ်ႉသေယဝ်ႉၵေႃႈ မႃးလၢတ်ႈယူႇ။ ဢူၺ်း။ လုၵ်ႈလႄႈ လွင်ႈဢဝ်လုၵ်ႈ ဢူၺ်း ပဵၼ်ၸိူင်ႉ ႁဝ်းၼႆႉ တေႁၵ်ႉၵႂႃႇဢဝ်ယူႇ။ ဢူၺ်း ႁဝ်းဝႃႈ ၵူၼ်းၼင်လဵဝ် ၸိူင်ႉၼင်ႇသူၼႆႉတႄႉ မၼ်းတၢႆလႆႈငၢႆႈငၢႆႈ။ ဝႃႈသင်ၵေႃႈ သူၶႂ်ႈဝႃႈ ႁဝ်းပဵၼ်ၼၢႆးထဝ်ႈၼင်လဵဝ် ၸိူင်ႉၼၼ်ၼႄႇႁႃႉ။ ဢူၺ်း ၼၢႆးထဝ်ႈ ဢီႇၼၢင်းပလူင်ဢႃႈ မႂ်းႁဵတ်းႁႂ်ႈၵဝ်ၸဵပ်းၸိူင်ႉၼႆၼႆႉ ၵဝ်လူဝ်ႇလႆႈသင်ႇသွၼ်မႂ်းၵွၼ်ႇဢေႃႈၼႆႉၼႃႇ။ ဢၼ်ၼၼ်ႉ မႂ်းႁဵတ်းၵဝ်ၸိူင်ႉၼႆလႃႇၼႆႉ။ ၶႃႈ ဢၼ်ၼႆႉ တင်ႈၸႂ်ႁဵတ်းၶႃႈ တင်ႈၸႂ်ႁဵတ်းၼႆႉ။ ဢူၺ်း ၼၢႆးထဝ်ႈ မႂ်းၶႂ်ႈယႃႇပေၸိူင်ႉၼၼ်ၼႃႇ။ မၼ်းၼႆႉၵေႃႈ တေတၢႆလႄႈ ပေႃးၵွၼ်ႇ ပေႃးၵွၼ်ႇၼႃႇ ၼၢႆးထဝ်ႈ ယႃႇပေၸိူင်ႉၼၼ်လႄႈ။ ဢူၺ်း ပေႃးၵွၼ်ႇၼႃႇ။ ဢေႃႈ ၵူၵႅၼ်ႇၶႄပၼ်တွၼ်ႈတႃႇ ဢီႇၼၢင်းပတူင်ႇမႃႇ ၸိူင်ႉၼႆၵႂႃႇႁႃႉ ၵူဝ်မၼ်းၸဵပ်းၸိူင်ႉၼၼ်ၼႄႇ ဝႃႈၸိူင်ႉၼႆ။ ဢေႃႈ မႃး လုၵ်ႈၶိင်းထဝ်ႈဢူႈ လႄႈမႃးၵႅၼ်ႇၶႄပၼ်တွၼ်ႈတႃႇ ဢီႇၼၢင်းၼႆႉၵွၼ်ႇ။ ဢူၺ်း ၼႆႉ တွင်းၼႆႉၼႃႇ ၸဵပ်းတင်းတူဝ်ယဝ်ႉၼႃႇ။ ၸဵပ်းယူႇၼႄႇ ၸဵပ်းယူႇၼႄႇ ႁဝ်းၼႃႇ ဢမ်ႇႁူႉပဵၼ်လၢႆပွၵ်ႈလၢႆၵမ်း ယႃႇပေၵႅတ်ႇၶႄပၼ်တွၼ်ႈတႃႇမၼ်း။ ဢူၺ်း ဢဝ်ၵႅတ်ႇၶႄပၼ် ၸႂ်မၼ်းယူႇ ၵူႈၶၢဝ်းယၢမ်းၸိူင်ႉၼႆၼၼ်ႉယဝ်ႉ။ ႁိူၺ်း ၸူးၸႃႇႁဝ်းတႄႉ ဢမ်ႇတူၺ်းထိုင်။ ဢူၺ်း လုၵ်ႈၵုမ်ႇႁဝ်းၼႆႉတႄႉ ႁၵ်ႉၵႂႃႇယဝ်ႉယူဝ်ႉ ၸဵပ်းဝႃႈၸဵပ်း။ ၶဵဝ်ႁဝ်းၼႆႉၵေႃႈ ဢိူဝ်ႈ ႁၵ်ႉ။ ဢူၺ်း ႁႃႉ ၸိူင်ႉႁိုဝ် ၼႆႉၼႆႉ တူၺ်းတီႈၼၼ်ႈၵွၼ်ႇၼႃႇ။ ဢူၺ်း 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 ၼၢင်းပတူင်ႇမႃႇၼႆႉ မၼ်းလႆႈယွင်ႈလႅၼ်ၼႃႇ။ သူယႃႇပေၶႂ်ႈတၢင်ႇတၢင်းၽိတ်းမၼ်းၸိူင်ႉၼၼ်။ သင်ဝႃႈမၼ်းဢမ်ႇယွင်ႈလႅၼ်သေတႃႉၼႆၵေႃႈ မၼ်းႁဵတ်းႁႂ်ႈႁဝ်းလႆႈၸဵပ်းၼိူဝ်ႉၸဵပ်းတူဝ်။ ပေႃးပဵၼ်ၸိူင်ႉၼႆတႄႉ ႁဝ်းလူဝ်ႇလႆႈပၼ်တၢမ်ႇမၼ်း ၼၼ်ႉၸင်ႇလႆႈမၼ်းတေလၢပ်ႇဢိူဝ်ႈၼႃႇ။ သူယႃႇပေၶႂ်ႈၵႅတ်ႇၶႄပၼ်တွၼ်ႈတႃႇမၼ်းၸိူင်ႉၼၼ် ႁဝ်းတေပွႆႇမၼ်းဢိုပ်းၶဝ်ႈ 3 ဝၼ်း။ ပေႃးဝႃႈသူလၵ်ႉဢဝ်တၢင်းၵိၼ်ၵႂႃႇပၼ်လႄႈ ဢူၺ်း လႆႈၺႃးၵိၼ်ဢိူဝ်ႈ။ တွင်းဝႆႉၵမ်းလဵဝ်လႄႈ။ ဢူၺ်း ဢူၺ်း လီၸႂ်တႄႉၼၼ်ႉယဝ်ႉ။ ဢူၺ်း ၵူၼ်းၸႂ်ၵူတ်ႉၸိူင်ႉၼႆ။ ၼႄႇ သူႁဵတ်းသင်ယူႇလႃႇၼႆႉႁႃႉ ၶိင်းဝိ ဢမ်ႇဢဝ်ဢီႈယႃသေယဝ်ႉၵေႃႈ မႃးတႃးပၼ်ႁဝ်းဢိတ်းၼိုင်ႈလႃႇ ႁဝ်းၸဵပ်းၼႃႇယဝ်ႉဢိူဝ်ႈၼႆႉ။ ဢူၺ်း ႁဵတ်းလႆႈလႄႈ။ ဢူၺ်း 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 ႁူဝ်သိုၵ်းလႅင် ႁဝ်းဝႃႈတႄႉ မၼ်းတေပဵၼ်ၼၢႆးမႄႈမေႃၽီတႄႉတႄႉယဝ်ႉ ပဵၼ်ၽီမိၵ်ႉသႃႇ ပေႃးဢမ်ႇၸႂ်ႈမၼ်းၼႆတႄႉ ဢမ်ႇမီးၽႂ်ဢဝ်ႁဝ်းၼႆႉ ၵမ်ႉပိုတ်ႇလႆႈၸိူင်ႉၼႆၼႃႇ။ ဢူၺ်း ၸဵပ်းတင်းတူဝ်ယဝ်ႉ ဢမ်ႇၸႂ်ႈၼႆၵေႃႈၼႆႉ။ ဢူၺ်း ၼႆႉ ပေႃးၸိူင်ႉၼၼ်တႄႉ ဢီႈသင်လႃႇ ၼၢႆးမႄႈမေႃၽီၼၼ်ႉ ဢဝ်ၶဝ်ႈမုၼ်းၵႂႃႇပၼ်လုၵ်ႈဢွၼ်ႇ တေပဵၼ်လွင်ႈသုၵ်ႉယုင်ႈယဝ်ႉၼႃႇ။ ႁဝ်းၵႂႃႇတူၺ်း ႁဵတ်းလႆႈလႄႈ။ ၵႂႃႇ ၵႂႃႇလႄႈ မႃး။ ႁဵတ်းလႆႈလႄႈ ႁူဝ်သိုၵ်းလၢင် ႁဵတ်းလႆႈလႄႈ။ ဢိူဝ်ႈ ဢူၺ်း ႁိူၺ်း ဢဝ် ႁႃႉ ႁႃႉ ဢိူဝ်ႈ လွၼ်ႉၸိူင်ႉၼႆ ပဵၼ်သင်လႃႇၼႆႉ ၵႂႃႇတူၺ်းၵွၼ်ႇလူး ပဵၼ်ၸိူင်ႉႁိုဝ်။ ၶႂ်ႈဝႃႈၼႆ။ ႁဝ်းတေၸိူင်ႉႁိုဝ်လႃႇ။ ႁဝ်းလူဝ်ႇလႆႈမိူဝ်းတၢင်ႇလဝ်ႈၼႄၸဝ်ႈၼၢင်းလူင်ၵူၺ်းယဝ်ႉ။ ႁိူၺ်း လွၼ်ႉၸိူင်ႉၼႆလူး။ ႁဝ်းၸွႆႈထႅမ်သင်ၶဝ်ဢမ်ႇလႆႈ။ လိူဝ်သေဝႃႈ ဢဝ်ၶဝ်ၼွၼ်းႁိမ်းၵၼ် ၸိူင်ႉၼႆၵူၺ်းယဝ်ႉ။ ႁဝ်းလူဝ်ႇလႆႈၶပ်ႉၶိုင်လွင်ႈၼႆႉ။ ၼေႃႈ တီႈၶႃႈ ပေႃးၸိူင်ႉၼၼ် ၶႃႈၽူႈၸဝ်ႈ တေလႆႈၸႂ်ႉသိုၵ်းႁၢၼ်ၼၼ်ႉ ၵႂႃႇႁွင်ႉဢဝ်တူဝ်တၢႆလုၵ်ႈဢွၼ်ႇၼၼ်ႉ မႃးတီႈၼႆႈၶႃႈလႄႈ ၸဝ်ႈၼၢင်းလူင်ႁဝ်းၶႃႈ။ ယႃႇၼႃႇ ႁဝ်းဢမ်ႇပႆႇယုမ်ႇၸႂ်လႆႈဝႃႈ ၸွင်ႇမၼ်းၸႂ်ႈလၢၼ်ႁဝ်းတႄႉတႄႉႁိုဝ်။ ႁဝ်းတေဢဝ်မႃးတီႈၼႆႈၵေႃႈ တေဢမ်ႇလႆႈၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ ပူႇၶဝ်လႄႈတင်းၼၢႆးၶဝ် တေဢမ်ႇယွမ်း။ ၶဝ်ၼႆႉၵေႃႈ ၶႂ်ႈလုမ်းလႃးတူဝ်တၢႆလၢၼ်ၶဝ်ႁင်းၵူၺ်းၸိူင်ႉၼႆဢေႃႈ။ ၶႃႈၽူႈၸဝ်ႈၵေႃႈ ပႅၵ်ႇပိူင်ႈၸႂ်ယူႇ၊ ပဵၼ်သင်မၼ်းႁဵတ်းႁၢႆႉလုၵ်ႈဢွၼ်ႇသီႇၵေႃႉၼၼ်ႉ ဢမ်ႇၵႃး ပႆႁဵတ်းႁၢႆႉပႃးႁူဝ်သိုၵ်းတင်းသွင်။ ၶႃႈဝူၼ်ႉဝႃႈ လုၵ်ႈဢွၼ်ႇသီႇၵေႃႉၼႆႉ မၼ်းတေပဵၼ် ပဵၼ်လႆႈယူႇ ယဝ်ႉၵေႃႈ ဢမ်ႇပဵၼ်လႆႈ။ ႁဝ်းတေၸွႆႈသင်ၵေႃႈ ဢမ်ႇလႆႈယဝ်ႉ။ ပွႆႇႁႂ်ႈမၼ်းၵႂႃႇၸွမ်းသဵၼ်ႈတၢင်းမၼ်း မၼ်းတေလီလိူဝ်သေပိူၼ်ႈ။ ပဵၼ်ႁိုဝ်လႃႇ သၢႆလိူၼ် ႁူႉတူဝ်ယဝ်ႉၼႄႇ။ ၼေႃႈ လီၶႃႈ၊ ၶႃႈႁဝ်းဢမ်ႇထုၵ်ႇလီႁဵတ်းၵၢၼ်ၽိတ်းပိူင်။ ယႃႇပေမၼ်းၽိတ်းပိူင်ထႅင်ႈ။ ၸဝ်ႈႁဝ်းၶႃႈ လွင်ႈလုၵ်ႈဢွၼ်ႇသီႇၵေႃႉၼၼ်ႉၶႃႈလူး။ ပေႃးဝႃႈတၢမ်တူဝ်ႁဝ်းၵေႃႈ ၶပ်းၶိုင်ၼႆတႄႉ ၵူႈၸိူဝ်ႉၵူႈလွင်ႈၼႆၵေႃႈ ဢမ်ႇၽိတ်းပိူင်။ ၸႃႉၶႅၼ်ႇတႄႉၼၼ်ႉၶႃႈယဝ်ႉ။ လုၵ်ႈဢွၼ်ႇသီႇၵေႃႉၼႆႉၵေႃႈ တၢႆၵႂႃႇ။ ႁဝ်းၼႆႉၵေႃႈ မီးတၢင်းသိူဝ်းၸႂ်တႄႉၼၼ်ႉယဝ်ႉ၊ ၶဝ်ၼႆႉၵေႃႈ မီးတၢင်းသိူဝ်းၸႂ်။ ၶဝ်တၢႆၵႂႃႇသေတႃႉၼႆၵေႃႈ ၶဝ်ႈမုၼ်းၼႆႉ တိုၵ်ႉတဵမ်သူပ်းတဵမ်ပၢၵ်ႇၶဝ်ဝႆႉၸိူင်ႉၼႆ။ ပိူၼ်ႈတေမႃးၼႄဝႃႈ ႁဝ်းပဵၼ်ၵူၼ်းၸႂ်ႁၢႆႉတႄႉ ဢမ်ႇလႆႈၼင်ႇၵဝ်ႇၼႃႇ မႄႈမေႃ။ ၵျႃႉၶႅၼ်ႇ ၵျႃႉၶႅၼ်ႇလူး သေပိူၼ်ႈၼၼ်ႉၶႃႈယဝ်ႉ။ ၸႂ်ႈတႄႉၶႃႈႁႃႉ ၸဝ်ႈပေႃႈ။ မီးလွင်ႈသင်လႃႇ ဢၼ်ၸဝ်ႈပေႃႈၶပ်းၶိုင် ဢမ်ႇၶႅမ်ႉလႅပ်ႈလႆႈ ဢၼ်ဝႃႈၼၼ်ႉ။ ၸဝ်ႈပေႃႈၼႆႉ မီးတၢင်းၵျႃႉၶႅၼ်ႇတႄႉၼၼ်ႉၶႃႈယဝ်ႉ။ ၸဝ်ႈႁဝ်းၼႆႉတႄႉ မီးတၢင်းၵျႃႉၶႅၼ်ႇ သင်ၸိူဝ်ႉဝႃႈ လႆႈဢုပ်ႉပိူင်ႇဝၢၼ်ႈမိူင်းၼႆတႄႉ ၼိုင်ႈၶႅၼ်းတေလီလိူဝ်သေၼႆႉၵွၼ်ႇၶႃႈဢေႃႈ ၸဝ်ႈႁဝ်းၶႃႈ။ ၼႄႈ ၵူၼ်းထဝ်ႈ။ ဢေႃႈ ဢေႃႈၶႃႈ။ ၶိုၼ်းလႃႈမႃးၸိူင်ႉၼႆ ၶႂ်ႈဝႃႈႁိုဝ်လႃႇႁႃႉ။ ဢေႃႈ ဢေႃႈ။ သူၵိၼ်ၸဝ်ႈပီႈႁဝ်းသွင်ၸႂ်ႁိုဝ်။ ဢေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈ ၸဝ်ႈၼၢင်းမႄႈသီႇ။ ၸဝ်ႈပေႃႈ ၸဝ်ႈပေႃႈတေဢမ်ႇဝူၼ်ႉမိူၼ်ၼင်ႇၵူၼ်းထဝ်ႈ ဢၼ်တေၶႂ်ႈႁဵတ်းႁႂ်ႈၸဝ်ႈပီႈလုၵ်ႈၼင်ႇၵဝ်ႇယဝ်ႉ။ ႁိုဝ် မူၼ်ၼုမ်ႇ လုၵ်ႈ။ လီယဝ်ႉၶႃႈ။ ပေႃးဝႃႈၸဝ်ႈပေႃႈဝူၼ်ႉဢၼ်တေႁဵတ်းႁႂ်ႈၸဝ်ႈပီႈၼႆၵေႃႈ ထႅမ်လုၵ်ႈတၢႆဢွၼ်တၢင်းၵွၼ်ႇ။ ၶိင်းထဝ်ႈ ႁဝ်းသိုဝ်ႉသိူဝ်ႈမႃးပၼ် ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇၶဝ်ၼႆႉ မၢင်ၽဝ်ႇမၼ်းတေယႂ်ႇၵႂႃႇဢိတ်းၼိုင်ႈယဝ်ႉ။ ႁိူၺ်း ၼၢႆးထဝ်ႈ လုၵ်ႈဢွၼ်ႇဢၼ်ဝႃႈၼႆႉ ၽွင်းတိုၵ်ႉယႂ်ႇ ပေႃးဝႃႈႁဝ်းသိုဝ်ႉသိူဝ်ႈၶူဝ်းလဵၵ်ႉမႃးၼႆ တေဢမ်ႇထုၵ်ႇၶဝ်။ ႁဝ်းသိုဝ်ႉဢၼ်ယႂ်ႇၼႆႉတႄႉ မႅၼ်ႈၶဝ်ယဝ်ႉဝႃႈ။ ၶဝ်ၼႆႉမႅၼ်ႈၽွင်းပၢႆႈၶူဝ်းဢိူဝ်ႈၼႃႇ။ လူင်းမႃး လူင်းမႃး။ လူင်းမႃးလီလီလႄႈၼႃႇ။ ၽၢင်ႉတူဝ်ဢိတ်းၼိုင်ႈ။ ဢဝ်တူၺ်းၵွၼ်ႇလူး၊ ဢွၼ်ၵၼ်ၼွၼ်းလပ်းယူႇဢိူဝ်ႈၼႆႉ။ ၼၼ်ႉယဝ်ႉ။ ႁဝ်းၵေႃႈယၢမ်ႈလၢတ်ႈသူယူႇၼႃႇ၊ လုၵ်ႈဢွၼ်ႇၼႆႉ ပေႃးဝႃႈပေႃႈႁႅၼ်သင်ႇသွၼ်ၶဝ်ၼႆ ၶဝ်တွင်းဝႆႉ ၶဝ်ၼႆႉၵေႃႈဢမ်ႇႁတ်းပႃးလႄႈတီႈၼႂ်းထိူၼ်ႇ။ ၵေႃႈၸႂ်ႈယဝ်ႉၼႃႇ။ ႁၼ်ၼၼ်ႉၼႃႇ ၶဝ်ၼွၼ်းလီလီတႄႉၼၼ်ႉယဝ်ႉ။ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇ ပူႇတင်းၼၢႆးပွၵ်ႈမႃးၶိုၼ်းယဝ်ႉ ပႃးတင်းသိူဝ်ႈၶူဝ်း ပႃးတင်းၶဝ်ႈမုၼ်း။ ၵေႃႈယဝ်ႉ ၶဝ်လႄႈၼႃႇ ၼၢႆးထဝ်ႈ ပၼ်ၶဝ်ၼွၼ်းလပ်းလီလီသေၵွၼ်ႇလႄႈၼႃႇ။ ႁိူၺ်း။ ပဵၼ်သင်လႄႈ ၶဝ်ၼွၼ်းလပ်းယဵၼ် ပေႃးထၢၼ်ႇၼႆႉလႃႇၼႆႉႁႃႉ ၶိင်းထဝ်ႈ။ ၶဝ်ၼွၼ်းလပ်းၼၼ်ႉၼႃႇ။ ဢဝ်ႈ ၼႆႉ ၶဝ်ႈမုၼ်းဢၼ်ၼႆႉ သမ်ႉလုၵ်ႉတီႈလႂ်မႃးလႃႇၼႆႉႁႃႉ။ ၽႂ်တေႁူႉလႃႇသူ။ တူၺ်းၵွၼ်ႇလူး။ ဢဝ် တူၺ်းလင်ၶဝ်ၵွၼ်ႇလူး။ ႁႃႉ ၼၢႆး။ ႁႃႉ။ လုၵ်ႈဢွၼ်ႇၸိူဝ်းၼႆႉ ဢမ်ႇထူၺ်ႈၸႂ်ယဝ်ႉ မိူဝ်ႈလဵဝ်ၼႆႉၼႃႇ ၼၢႆး။ ၶဝ်ဢမ်ႇထူၺ်ႈၸႂ်ယဝ်ႉ။ ႁႃႉ။ ၸၢႆးၼိုင်ႈ ၸၢႆးၼိုင်ႈ လုၵ်ႉလႄႈ လုၵ်ႉမႃးၵွတ်ႇၼၢႆးၵွၼ်ႇလႄႈၼႃႈ ၸၢႆးၼိုင်ႈဢိူၺ်း လုၵ်ႉမႃးၵွတ်ႇၼၢႆးၵွၼ်ႇ။ ၸၢႆးသွင် ၸၢႆးသွင် လုၵ်ႉမႃးဢုပ်ႇၵုမ်တင်းၼၢႆးဢိတ်းၼိုင်ႈလႄႈ ပဵၼ်သင်လႄႈ ၼွၼ်းယူႇၸိူင်ႉၼႆလႃႇ လုၵ်ႉမႃးလႄႈ ၸၢႆးသွင်။ ၸၢႆးသၢမ် ၸၢႆးသၢမ် ၼၢႆးယွၼ်းၵွတ်ႇဢိတ်းၼိုင်ႈၼႃႈ ၸၢႆးသၢမ်ဢိူၺ်း ၸၢႆးသၢမ် တိုၼ်ႇ တိုၼ်ႇ ၼၢႆးထဝ်ႈ မႃးလႄႈၼႃႈ ၸၢႆးသၢမ် ဢူၺ်း ဢမ်ႇထုၵ်ႇလီပဵၼ်ၸိူင်ႉၼႆ ၼၢႆးထဝ်ႈဢိူၺ်း ၸၢႆးသီႇ ယိူၼ်ႉၸႂ်ယိူၼ်ႉၼိူဝ် ၸၢႆးသီႇ ၸၢႆးၸႂ်လမ်ၼၢႆးသွင်ၸႂ်ႁိုဝ် ယွၼ်ႉပိူဝ်ႈဝႃႈ ပူႇလႄႈတင်းၼၢႆးၼႆႉ ဢမ်ႇပၼ်လၢၼ်ၶဝ်ၵႂႃႇၼႆ တီႈၼႂ်းထိူၼ်ႇၸိူင်ႉၼႆ ၸွင်ႇၸႂ်ႈလႄႈ ၸၢႆးသီႇ။ ၼၢႆးထဝ်ႈ ယိူၼ်ႉၸႂ်ဢိတ်းၼိုင်ႈလႄႈၼႃႈ ၵမ်းမႃးသူၵေႃႈ တေပဵၼ်ထႅင်ႈၵေႃႉၼိုင်ႈယဝ်ႉ။ ၼၢႆးထဝ်ႈ ဝႆႉၸႂ်ယဵၼ်ယဵၼ်ၵွၼ်ႇလႄႈၼႃႈ။ ပဵၼ်ႁိုဝ်မႃးၵေႃႈ ၵႃႈယဝ်ႉ ႁဝ်းဢမ်ႇၶႂ်ႈယူႇ ပေႃးဝႃႈဢမ်ႇမီးလၢၼ်ႁဝ်း ႁဝ်းတေႁဵတ်းၸိူင်ႉႁိုဝ်ယူႇ တီႈၼႂ်းမိူင်းၵူၼ်းၼႃႇ တၢႆၵႂႃႇၵေႃႈလီယဝ်ႉ။ ဢူဝ်ႈ လၢၼ်ၼၢႆးဢိူၺ်း။ လၢၼ်သီႇ လၢၼ်ၸၢႆးသၢမ် လၢၼ်ၼၢႆးဢိူၺ်း။ ၶဝ်မူၼ်း ႁိူၺ်း ႁိူၺ်း ပဵၼ်သင်လႃႇ ၶိင်းထဝ်ႈ ႁႃး။ ၼၢႆးထဝ်ႈ မီးလွင်ႈဢီႈသင်။ ၶဝ်မူၼ်းၼႆႉဢိူဝ်ႈၼႃႇ။ ၶဝ်မူၼ်းပဵၼ်သင်။ ဢိူဝ်ႈ ၶဝ်မူၼ်းၼႆႉ မၼ်းမီးၵွင်ႈဢိူဝ်ႈ။ ႁႃး။ ၶဝ်မူၼ်းၼႆႉ မီးၵွင်ႈဢိူဝ်ႈၼႃႇ။ ၶဝ်မူၼ်းမီးၵွင်ႈၼႆၼႄႇ။ ၵေႃႈလီယဝ်ႉ ႁဝ်းတေၵိၼ်ႁႂ်ႈတၢႆၵႂႃႇ။ ယႃႇၼႃႇ ၼၢႆးထဝ်ႈ ယႃႇပေၸိူင်ႉၼၼ်ၼႃႇ။ ယႃႇ ၼၢႆးထဝ်ႈ ယႃႇႁဵတ်းၸိူင်ႉၼၼ်။ ပိူဝ်ႈၶဝ်မူၼ်းၼၼ်ႉလႄႈ ၼၢႆးထဝ်ႈ လႆႈတၢႆ။ ၸၢႆးသီႇ ၸၢႆးသၢမ်ဢိူၺ်း။ ၶဝ်မူၼ်းပဵၼ်လၢႆၸိူင်ႉၼႆ။ ၸၢႆးသီႇ ၸၢႆးသၢမ်။ ပဵၼ်သင်ပွႆႇၽႃႈၵူလႄႈၼၢႆးၵႂႃႇၸိူင်ႉၼႆ။